မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉၵေႃႈ ဝၼ်းထီႉ 11 လိူၼ်ၾႅပ်ႉဝႃႇရီႇ ပီ 2026 ၼႆႉၶႃႈၼႃႇ။ ၸူဝ်ႈၽွင်းယၢမ်းၼႆႉၶႃႈ ဢမ်ႇတူဝ်ႈတၼ်းလီၼႆလႄႈ ဢမ်ႇတၼ်းလႆႈလူၼႄပၼ်ပီႈၼွင်ႉၶဝ် ဢၼ်ပဵၼ်ၽၢႆႇၶွင်ႇသီႇဢဝ်ၶိုၼ်းၸိုင်ႈတႆး ပိုၼ်ၽၢဝ်ႇဢွၵ်ႇမႃး ပိူင်ၾႅတ်ႇတရႄႇ ပိူင်လိူင်ႇမၼ်း ဢၼ်လႆႈမၵ်းမၼ်ႈမႃး မိူဝ်ႈပၢင်ၵုမ်လူင် ပွၵ်ႈၵမ်းၼိုင်ႈ မိူဝ်ႈပူၼ်ႉမႃး ဝၼ်းထီႉ 2 လႄႈ ဝၼ်းထီႉ 3 ဢၼ်လႆႈၸတ်းႁဵတ်းၵႂႃႇ တီႈလွႆတႆးလႅင်းၼၼ်ႉၼႆၶႃႈၼေႃႈ။ ႁဝ်းၶႃႈမႃးထွမ်ႇတူၺ်းၸွမ်းၵၼ်ဝႃႈ လၵ်းပိူင်ၾႅတ်ႇတရႄႇ ဢၼ်ၶဝ်မၵ်းမၼ်ႈမႃး 33 ၶေႃႈၼႆႉ မီးဢီႈသင်လၢႆလၢႆၼႆ ႁဝ်းၶႃႈမႃးထွမ်ႇတူၺ်းၸွမ်းၵၼ်ၵႂႃႇၶႃႈ။ လၵ်းပိူင်ၾႅတ်ႇတရႄႇမိူင်းတႆး 33 ၶေႃႈ ၸွမ်းၼင်ႇၶေႃႈမၵ်းမၼ်ႈ ပၢင်ၵုမ်လူင်ၸိူဝ်ႉၸၢတ်ႈၸိုင်ႈတႆး ပွၵ်ႈၵမ်းၼိုင်ႈ မိူဝ်ႈဝၼ်းထီႉ 2 တေႃႇထိုင်ဝၼ်းထီႉ 4 ၾႅပ်ႉဝႃႇရီႇ ပီ 2026 တီႈငဝ်ႈၸိုင်ႈလွႆတႆးလႅင်း။ ၶေႃႈထူၼ်ႈ 1 မိူင်းတႆးၼႆႉ ပဵၼ်မိူင်းၸၢဝ်းၶိူဝ်းတင်းၼမ် ႁူမ်ႈႁွမ်းယူႇသဝ်းၵိၼ်သၢင်ႈ ပဵၼ်မိူင်းဢဝ်ပိူင်ပိုင်ႈၸႄႈမိူင်းသေ ႁပ်ႉႁွင်းပၼ်လွင်ႈသုၼ်ႇလႆႈၽဵင်ႇပဵင်းၸၢဝ်းၶိူဝ်း။ 2 မိူင်းတႆးၼႆႉ ၸႂ်ႉတိုဝ်းပိူင်တီႇမူဝ်ႇၶရေႇသီႇ ပႃႇတီႇလၢၵ်ႇလၢႆး မီးသုၼ်ႇတၢင်တူဝ်လႆႈ တၢင်းၵၢၼ်မိူင်း တႃႇၵူႈၸၢဝ်းၶိူဝ်း လႄႈ မုၵ်ႉၽုင်ၵူၼ်းတင်းသဵင်ႈ ႁူမ်ႈလူၺ်ႈမီးသုၼ်ႇၽဵင်ႇပဵင်း ၶဝ်ႈႁူမ်ႈတပ်ႉပလိၵ်ႈ ႁွင်ႈၵၢၼ်လူင်ပွင်ၸိုင်ႈ ၵၢၼ်ႁဵတ်းသၢင်ႈပၼ်ၵူၼ်းမိူင်း လႄႈ ၼႂ်းၵၢၼ်ဢုပ်ႉပိူင်ႇၽွင်းငမ်း။ ၶေႃႈထူၼ်ႈ 3 ဢႃႇၼႃႇလူင်ၸႄႈမိူင်းၼႆႉ လုၵ်ႉတီႈၵူၼ်းမိူင်းမႃး။ မိူင်းတႆးၼႆႉ မီးဢႃႇၼႃႇလူင်သၢမ်ပိူင် ဢၼ်မီးလွင်ႈၸႅၵ်ႇၽႄဝႆႉ ႁင်းၽႂ်မၼ်းသေ မီးလွင်ႈထတ်းထွင်ႁဵဝ်ႈၸၢင်ႈၵမ်ႉယၼ်ၵၼ် ၼႂ်းၵႄႈဢႃႇၼႃႇပွင်သၢင်ႈမၢႆမီႈ ဢုပ်ႉပိူင်ႇၽွင်းငမ်း လႄႈ တႅပ်းတတ်းတြႃး။ ၶေႃႈထူၼ်ႈ 4 ဢႃႇၼႃႇတႃႇၽွၼ်းပၢင်ႈလုၵ်ႈၸုမ်းမိူင်းႁူမ်ႈတုမ်ၼႆႉ မွပ်ႈဝႆႉတီႈမိူင်းႁူမ်ႈတုမ်။ ဢႃႇၼႃႇၵိုတ်းၶၢင်ႉ ဢၼ်ဢမ်ႇပႃးၼႂ်းဢႃႇၼႃႇမိူင်းႁူမ်ႈတုမ် ဢႃႇၼႃႇၸႄႈမိူင်း ဢႃႇၼႃႇႁူမ်ႈၵၼ်ၼၼ်ႉ ႁႂ်ႈမီးဝႆႉတီႈၸႄႈမိူင်း။ မၼ်းတေမီးသွင်ၽႃႇသႃႇၶႃႈၼႃႇ။ ၶႃႈတေယွၼ်းလူပၼ်ၽၢႆႇတႆးၼႆၶႃႈၼေႃႈ။ ၶေႃႈထူၼ်ႈ 5 တေလႆႈၸႅၵ်ႇၽႄၸႂ်ႉတိုဝ်း လွင်ႈၸႅၵ်ႇၽႄဢႃႇၼႃႇ ဢၼ်ဢိင်ၼိူဝ်လၵ်းၵၢၼ်ႁဵတ်းသၢင်ႈႁၢင်ႈပွင်လႆႈ လူင်ပွင်ၸိုင်ႈ ဢၼ်ဢိူမ်ႈၸမ်ၵူၼ်းမိူင်း။ 6 မိူင်းတႆးၼႆႉ ၸႂ်ႉတိုဝ်းပိူင်ၽွင်းငမ်းလူၺ်ႈလူင်ပွင်ၸိုင်ႈ ၸၼ်ႉပိုၼ်ႉတီႈ ဢၼ်ဢဝ်ပုၼ်ႈၽွၼ်းပၼ်ၵူၼ်းမိူင်းတဵမ်ထူၼ်ႈလႄႈ မီးၵေႃႇၵၢၼ်မိူင်း ဢၼ်ႁဵတ်းၵူၼ်းမိူင်းလိူၵ်ႈ ယွၼ်းၼွမ်းၶႃႈ ဢၼ်ၵူၼ်းမိူင်းလိူၵ်ႈတင်ႈၶိုၼ်ႈ မီးသုၼ်ႇၸႂ်ႉတိုဝ်းဢႃႇၼႃႇႁင်းၶေႃလႄႈ မီးငဝ်ႈႁၢၵ်ႈတိုၼ်းလၢင်း တႃႇပုၼ်ႈၽွၼ်းၵၢၼ်ငၢၼ်း တီႈၵဵဝ်ႇၶွင်ႈၶဝ် ႁဵတ်းသၢင်ႈထိုင်တီႈလႆႈၼၼ်ႉ။ သုၼ်ႇႁဵတ်းလႆႈဢႃႇၼႃႇလႄႈ ငဝ်ႈႁၢၵ်ႈတိုၼ်းလၢင်းၸိူဝ်းၼႆႉ မွပ်ႈဝႆႉပၼ်တီႈလူင်ပွင်ၸိုင်ႈ ၸၼ်ႉတႅမ်ႇသုတ်း။ 7 မိူင်းတႆးတေလႆႈမီးသၽႃးၸိူဝ်ႉၸၢတ်ႈလႄႈ သၽႃးၵူၼ်းမိူင်း ဢၼ်ပဵၼ်ပၢႆႇၵုမ်းထိင်းပၼ်ၵၼ်။ 8 မိူင်းတႆးတေလႆႈမီးလူင်ပွင်ၸိုင်ႈၸႄႈမိူင်းလႄႈ လူင်ပွင်ၸိုင်ႈပိုၼ်ႉတီႈ။ 9 ၽူႈၼမ်းၸႄႈမိူင်း ႁႂ်ႈယူႇတီႈသၽႃးသေ လိူၵ်ႈတင်ႈၵမ်းသိုဝ်ႈ။ 10 တႃႇတႅပ်းတတ်းတြႃးၼႂ်းမိူင်းတႆးၼၼ်ႉ ႁႂ်ႈလႆႈၽွတ်ႈလုမ်းတြႃးၸိၵ်းၸွမ်ၸႄႈမိူင်းလႄႈ လုမ်းတြႃးၵူႈၸၼ်ႉၸၼ်ႉ လူၺ်ႈပိူင်ပိုင်ႈလႄႈ မိူင်းတႆး။ 11 လုမ်းတြႃးၸိၵ်းၸွမ်မိူင်းတႆး ပဵၼ်လုမ်းတြႃးမီးသုၼ်ႇတႅပ်းတတ်းသုင်သုတ်းၼႂ်းမိူင်းတႆး။ 12 ၽူႈတတ်းသိၼ်လုမ်းတြႃးၸိၵ်းၸွမ်လႄႈ ၽူႈတတ်းသိၼ်လုမ်းတြႃးၸိူဝ်းၼၼ်ႉ ႁႂ်ႈတႅင်ႇတင်ႈၸွမ်းၼင်ႇပိူင်ပိုင်ႈၸႄႈမိူင်းတႆး။ 13 ႁႂ်ႈလႆႈမၵ်းမၼ်ႈၵၢၼ်တႅပ်းတတ်းတြႃး ၸွမ်းၽိင်ႈငႄႈၽိင်ႈထုင်း ဢၼ်ဢမ်ႇတုမ်ႉတိူဝ်ႉသုၼ်ႇလႆႈသုၼ်ႇပဵၼ်ၵူၼ်းၸၢဝ်းၶိူဝ်းၼႂ်းမိူင်းတႆး။ 14 ၼႂ်းမိူင်းတႆးၼႆႉ မီးလွင်ႈၼပ်ႉထိုဝ်ၵိူဝ်းယမ် လွတ်ႈလွတ်ႈလႅဝ်းလႅဝ်း တႃႇၽွၼ်းပၢင်ႈၵၢၼ်မိူင်းသေ တေဢမ်ႇလႆႈဢဝ်လွင်ႈၵိူဝ်းယမ်ၼပ်ႉထိုဝ်သႃႇသၼႃႇသေ ၸႂ်ႉတိုဝ်း။ 15 မိူင်းတႆးလႄႈ ၵူၼ်းမိူင်းတႆးၼႆႉ ပဵၼ်ၸဝ်ႈၶွင်မီးသုၼ်ႇၸတ်းၵၢၼ်တီႈလိၼ်လႄႈ ၶူဝ်းၶွင်သၽႃႇဝတိုၼ်းလၢင်း ဢၼ်မီးၼႂ်းမိူင်းတႆး။ မၵ်းမၼ်ႈလွင်ႈပဵၼ်ၸဝ်ႈၶွင်တီႈလိၼ် လူၺ်ႈၽိင်ႈထုင်း ႁၵ်ႉသႃသၽႃႇဝသိင်ႇဝႅတ်ႉလွမ်ႉ။ 16 မိူင်းတႆးၼႆႉ တေၸတ်းၵၢၼ်ၶူဝ်းၶွင်သၽႃႇဝတိုၼ်းလၢင်းတူဝ်ၵဝ်ႇ လူၺ်ႈၸႂ်ႉလွၵ်းလၢႆး ႁႂ်ႈယူႇမၼ်ႈယိုၼ်းယၢဝ်းလႄႈ ႁၵ်ႉသႃပႂ်ႉပႃးသၽႃႇဝသိင်ႇဝႅတ်ႉလွမ်ႉ။ 17 ၵူၼ်းမိူင်းတႆးၼႆႉ ပဵၼ်ၽူႈဢၼ်ႁပ်ႉၽွၼ်းလီ ၼႂ်းပုၼ်ႈသုၼ်ႇၽၢၼ်ႇတႃႇ ဢၼ်လႆႈမႃးတီႈတီႈလိၼ်လႄႈ ၶူဝ်းၶွင်သၽႃႇဝတိုၼ်းလၢင်း ၵူႈၸိူဝ်ႉၸိူဝ်ႉ။ 18 ၵၢၼ်ၸတ်းၵၢၼ်ၶွၼ်ႇၽၢၼ်ႇတႃႇငိုၼ်းတွင်းမိူင်းတႆးၼႆႉ ႁႂ်ႈပဵၼ်တႃႇပူၵ်းပွင် social economy ၵူၼ်းမိူင်းတႆးပဵၼ်ပိူင်လူင်။ 19 မိူင်းတႆးႁႂ်ႈမီးသုၼ်ႇၸတ်းၵၢၼ်ၵဵဝ်ႇလူၺ်ႈၵၢၼ်ၵႃႉၶၢႆလႅၼ်လိၼ် ဢၼ်တိတ်းၸပ်းမိူင်းတႆး မီးသုၼ်ႇၵဵပ်းၶွၼ်ႇၼိူဝ်ၵၢၼ်ၵႃႉၶၢႆလႅၼ်လိၼ်။ 20 မိူင်းတႆးၼႆႉ ပဵၼ်တီႈႁပ်ႉတုင်းမၵ်းမၼ်ႈ လွင်ႈမီးၽႃႇသႃႇၵႂၢမ်းလၢတ်ႈလၢၵ်ႇလၢႆး ဢၼ်ၸႂ်ႉတိုဝ်းယူႇၼႂ်းမိူင်းတႆး။ 21 တေလႆႈပၼ်ႁႅင်းတႃႇပွင်ႇၸႂ် တႃႇလႆႈႁဵၼ်းသွၼ်လွင်ႈၽႃႇသႃႇၵႂၢမ်းလၢတ်ႈၸႂ်ႉတိုဝ်း ၼႂ်းလုမ်းၼႂ်းၸၢႆးၼႂ်းမိူင်းတႆး။ 22 ၵေႃပိုၼ်ႉတီႈဢၼ်မီးၽႃႇသႃႇၵႂၢမ်းလၢတ်ႈၸႂ်ႉတိုဝ်း ၼႂ်းလုမ်းၼႂ်းၸၢႆးသွင်ၽႃႇသႃႇ ၶိုၼ်ႈၼိူဝ်ၼၼ်ႉ တေလႆႈၵမ်ႉၸွႆႈလႄႈ မၵ်းမၼ်ႈပၼ်သုၼ်ႇလႆႈၸႂ်ႉတိုဝ်း လွင်ႈငိုၼ်းတွင်းၶိုၵ်ႉတွၼ်း။ 23 ဢမ်ႇၸႂ်ႈၵႂၢမ်းလၢတ်ႈၸႂ်ႉၼႂ်းလုမ်းသေတႃႉ ၵႂၢမ်းလၢတ်ႈဢၼ်ၵူၼ်းမိူင်းၸႂ်ႉတိုဝ်းၼႂ်းမိူင်းတႆးၼၼ်ႉၵေႃႈ တေလႆႈပၼ်ႁႅင်း ၵႂၢမ်းလၢတ်ႈဢၼ်ပႆႇမီးလိၵ်ႈလၢႆးၼၼ်ႉ တေလႆႈႁၵ်ႉသႃႁႂ်ႈပဵၼ်ၽႃႇသႃႇသူပ်းလၢတ်ႈ ဢမ်ႇၼၼ် တေလႆႈၶူင်သၢင်ႈပၼ်တူဝ်လိၵ်ႈဢၵ်ႉၶရႃႇလႄႈ ဢဝ်တူဝ်လိၵ်ႈတၢင်ႇ ယွၼ်းၼွမ်းၶႃႈ ဢဝ်တူဝ်လိၵ်ႈတၢင်ႇၽႃႇသႃႇမႃးၸႂ်ႉတိုဝ်းလႆႈ။ 24 ၵူၼ်းမိူင်းတႆးၵူႈၵေႃႉ မီးသုၼ်ႇသွၼ်ႁဵၼ်းလိၵ်ႈလၢႆးၵႂၢမ်းလၢတ်ႈတူဝ်ၵဝ်ႇ လွတ်ႈလွတ်ႈလႅဝ်းလႅဝ်း မီးသုၼ်ႇႁဵတ်းႁႂ်ႈလိၵ်ႈလၢႆးၵႂၢမ်းလၢတ်ႈၶိုၼ်ႈယႂ်ႇမႂ်ႇသုင် မီးပုၼ်ႈၽွၼ်းသွၼ်ႁဵၼ်းလိၵ်ႈလၢႆးၵႂၢမ်းလၢတ်ႈၼႂ်းပိုၼ်ႉတီႈ ဢၼ်ၸဝ်ႈၵဝ်ႇယူႇသဝ်းထၢင်ႇၼၼ်ႉသေ ဢဝ်ၸႂ်ႉတိုဝ်းလႆႈမိူဝ်ႈႁဵတ်းသၢင်ႈၵၢၼ်ငၢၼ်း။ 25 ၵူၼ်းမိူင်းတႆးၵူႈၵေႃႉ ၵႃႉႁႂ်ႈမီးသုၼ်ႇသွၼ်ပိင်ႇၺႃႇ လွတ်ႈလွတ်ႈလႅဝ်းလႅဝ်း ၵႃႉႁႂ်ႈမီးသုၼ်ႇလိူၵ်ႈႁဵၼ်းသွၼ် ၵၢၼ်ႁႃလဵင်ႉတွင်ႉဢၼ်ၸဝ်ႈၵဝ်ႇသုင်လႄႈ ၵၢၼ်ႁဵၼ်းၸၼ်ႉသုင်။ ငႃႉ ပိင်ႇၺႃႇၸၼ်ႉပိုၼ်ႉထၢၼ် ဢၼ်ဢမ်ႇသွၼ်ႁဵၼ်းဢမ်ႇလႆႈၼၼ်ႉ ႁႂ်ႈသွၼ်ႁဵၼ်းလႆႈလူၺ်ႈဢမ်ႇသဵင်ႈၵႃႈၸႂ်ႉၸၢႆႇ။ 26 ႁႂ်ႈၸၢင်ႈၽွတ်ႈတင်ႈႁူင်းႁဵၼ်းသုၼ်ႇတူဝ် ၸၼ်ႉၸွမ် ၵေႃးလဵၵ်ႉ ႁူင်းႁဵၼ်းပၢႆးသၢႆႈပၢႆးမေႃၸၼ်ႉသုင် လူၺ်ႈမၢႆမီႈ။ 27 ၵူၼ်းမိူင်းတႆးၵူႈၵေႃႉ မီးသုၼ်ႇပူၵ်းပွင်ၽိင်ႈထုင်းၶိူဝ်းၽႂ်မၼ်းလႆႈ လူၺ်ႈဢမ်ႇတုမ်ႉတိူဝ်ႉၽိင်ႈထုင်းတၢင်ႇၸၢဝ်းၶိူဝ်း။ 28 ၵူၼ်းမိူင်းတႆးၵူႈၵေႃႉ မီးသုၼ်ႇဢဝ်လႆႈၵၢၼ်ႁဵတ်းသၢင်ႈပၼ်ပိုၼ်ႉထၢၼ်ပၢႆးယူႇလီ။ 29 တႃႇၵႅတ်ႇၶႄႁႄႉၵင်ႈသုၼ်ႇလႆႈပိုၼ်ႉထၢၼ်ၵူၼ်းမိူင်းတႆး ဢၼ်ႁပ်ႉႁွင်းလွင်ႈၽဵင်ႇပဵင်း သုၼ်ႇလႆႈတႅပ်းတတ်းႁင်းၶေႃလႄႈ တႃႇႁူမ်ႇလူမ်ႈမိူင်းတႆးၼၼ်ႉ တေလႆႈၶွတ်ႇၽွတ်ႈတပ်ႉပႂ်ႉၸႄႈမိူင်း။ 30 တႃႇၸွပ်ႇႁႃၸူၵ်းထုၵ်ႇ တႃႇလူင်ႈၼႃႈႁႄႉၵင်ႈ ၼင်ႇႁိုဝ်မၢႆမီႈတေႁူမ်ႇငမ်းၼႂ်းမိူင်း တေဢမ်ႇမီးလွင်ႈႁဵတ်းၽိတ်းမၢႆမီႈလႄႈ တႃႇၵႅတ်ႇၶႄႁႄႉၵင်ႈပၼ်ၶူဝ်းၶွင်ဢုၵ်ႉၸႃႇႁိူၼ်းယေး သၢႆၸႂ်ၵူၼ်းမိူင်းၼၼ်ႉ တေလႆႈၶွတ်ႇၽွတ်ႈတပ်ႉပလိၵ်ႈႁၢၼ်ၸႄႈမိူင်း။ 31 တပ်ႉပႂ်ႉၸႄႈမိူင်းလႄႈ တပ်ႉပလိၵ်ႈၸႄႈမိူင်းၼႆႉ ႁႂ်ႈမီးတႂ်ႈၽွင်းငမ်းလူင်ပွင်ၸိုင်ႈမိူင်းတႆး။ 32 မိူင်းတႆးတေၸႂ်ႉတိုဝ်းပွင်သၢင်ႈပၢႆးမၢၵ်ႈမီး ၸွမ်းပိူင်လွၵ်းၵၢတ်ႇၵႃႉၶၢႆ။ 33 မိူင်းတႆးၼႆႉ မီးသုၼ်ႇၽွတ်ႈတင်ႈယေးငိုၼ်းပၢၼ်ႇ ဢၼ်ပိုၼ်ႉငဝ်ႈယူႇၼႂ်းၸႄႈမိူင်း။ ၸိူဝ်းၼႆႉၵေႃႈ ပဵၼ်ပိူင်လိူင်ႈမၼ်း 33 ၶေႃႈ ဢၼ်လႆႈမၵ်းမၼ်ႈမႃး တီႈပၢင်ၵုမ်လူင်ၸိူဝ်ႉၸၢတ်ႈၸိုင်ႈတႆး ပွၵ်ႈၵမ်းၼိုင်ႈၼႆၶႃႈ ၸတ်းႁဵတ်းၵႂႃႇတီႈငဝ်ႈၸိုင်ႈလွႆတႆးလႅင်း ဝၼ်းထီႉ 2 တေႃႇထိုင်ဝၼ်းထီႉ 4 လိူၼ်ၾႅပ်ႇဝႃႇရီႇ ပူၼ်ႉမႃးၼႆႉၼႆၶႃႈ။ ၼႆႉၵေႃႈပဵၼ် လႆႈဝႃႈ ပဵၼ်ပိုၼ်ႉငဝ်ႈ ပိုၼ်ႉထၢၼ်လူင်ဢၼ်ၼိုင်ႈ တႃႇတေၵေႃႇသၢင်ႈလႆႈၸိုင်ႈမိူင်း ဢၼ်မီးပိူင်ၾႅတ်ႇတရႄႇတီႇမူဝ်ႇၶရေႇသီႇ ႁႂ်ႈမီးသုၼ်ႇလႆႈၽဵင်ႇပဵင်းၵၼ် ၼႂ်းၸၢဝ်းၶိူဝ်း ဢၼ်ယူႇသဝ်းလူၺ်ႈၸွမ်းၵၼ် ၼႂ်းမိူင်းတႆးႁဝ်းၼႆႉၶႃႈၼႃႇ။ ၼႆႉၵေႃႈ ပီႈၼွင်ႉၶဝ်ႁၼ်ထိုင်ၸိူင်ႉႁိုဝ်ၼႆၵေႃႈ ၶွမ်းမႅၼ်ႉၶဝ်ႈမႃးလႆႈၶႃႈ။ ၼႆႉၵေႃႈ ႁႂ်ႈလႆႈတၼ်းၶိုတ်းယၢမ်း ႁႂ်ႈမၼ်းတူဝ်ႈတၼ်းၼႆၵေႃႈ ၶႃႈလႆႈမႃးလူဢၢၼ်ႇပၼ်ၵႂႃႇၼႃႇ။ တွၼ်ႈၶၢဝ်ႇတႄႉၵေႃႈ ႁူဝ်ၶမ်ႈထႅင်ႈၵမ်းၼိုင်ႈ ၶႃႈတေမႃးလူပၼ်ထႅင်ႈယူႇၶႃႈ။ တွၼ်ႈတႃႇၶလိပ်ႉၼႆႉတႄႉၵေႃႈ ၶႃႈတေယွၼ်းလိုဝ်ႈဝႆႉမွၵ်ႈၼႆႁေ ၸင်ႇၵွႆႈႁူပ်ႉထူပ်းၵၼ်ထႅင်ႈၶႃႈ။ ယိၼ်းလီယိၼ်းၸူမ်းၵူႈၵေႃႉၶႃႈ။